ၶမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လေႃးၵီႇတတ်းဢမ်ႇၶၢတ်ႇ လေႃးၵုတ်ႉတရႃႇ တတ်းၶၢတ်ႇဢိူဝ်ႈ။ ႁေႃးဝႆႉမိူဝ်ႈဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈလူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တူၺ်းၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈလွင်ႈလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၼႆႉႁွင်ႉဝႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ မၼ်းပဵၼ်ဢၼတ်ႉတၼႆႉ။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉဢၼ်ပွင်ႇသႅင်လႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽွင်ႈလႃႇ ၼႆတီႈဝႃႈပဵၼ်ႁဝ်းမီးႁဝ်း တီႈဝႃႈႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼၼ်ႉ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်မႃး ပူၼ်ႉၶိင်ႇပူၼ်ႉၶၢဝ်း ပူၼ်ႉဝၼ်းပူၼ်ႉလိူၼ်ပူၼ်ႉပီမႃး တေႃႇထိုင်မိူဝ်ႈလဵဝ် မၼ်းၵိူင်းလႅၵ်ႈလၢႆႈၶၢႆႉမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း တီႈမိူၼ်ၵဝ်ႇမၼ်းမိူၼ် မၼ်းၵိူင်းလႅၵ်ႈလၢႆႈ ဝၢႆႇၶဝ်ႈၸူးမႃး လွင်ႈတၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ဢၼ်သွင်ဝႃႈ ၶိင်ႇၶႃႈၶၢဝ်းယၢမ်းၼႆႉ မၼ်းၵိၼ်မႃးယူႇ တိုင်းပီတိုင်းလိူၼ်ၼႃႇ။ ၶိင်ႇၶႃႈၶၢဝ်းယၢမ်း ဢၼ်ႁဝ်း တေႁဵတ်းသုၼ်ႇလႆႈသုၼ်ႇပဵၼ် ပုၼ်ႈတႃႇတူဝ်ႁဝ်းၼၼ်ႉၼႆႉၵေႃႈ မၼ်းၵေႃႈၵႄႇလူင်းမႃးတိၵ်းတိၵ်း မၼ်းၸမ်မႃးလွႆးလွႆးၼႆႉ ၼႆႉပေႃးဢမ်ႇတိုၼ်ႇႁူႉတူဝ်လႄႈ မၼ်းၵေႃႈတေသေၶၢဝ်းယၢမ်း သေၶိင်ႇ သေၶၢဝ်းယၢမ်းႁဝ်းၵႂႃႇ။ ၼႆႉႁဝ်းပေႃးပွင်ႇၸႅင်ႈလႅင်းသႂ်လီလီဝႃႈ ဝူၼ်ႉတူၺ်းလီလီ တင်ႈတႄႇႁူဝ်ထိုင်တိၼ် တင်ႈတႄႇတိၼ်ထိုင်ႁူဝ်ၼၼ်ႉ မီးဢၼ်လႂ်ၽွင်ႈၼႃႇ တီႈဝႃႈပဵၼ်ႁဝ်းမီးႁဝ်း။ ဝၼ်းၼိုင်ႈယဝ်ႉၵေႃႈ ဝၼ်းၼိုင်ႈပူၼ်ႉၵႂႃႇ၊ ၶိုၼ်းၼိုင်ႈ ၶိုၼ်းၼိုင်ႈပူၼ်ႉၵႂႃႇ ၵမ်းၵမ်းၵူၺ်း ၼႆႉ။ တီႈတႄႉၼႆႉၵေႃႈ ၶႂ်ႈႁူႉဢၼ်ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇၼႆႉ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈၼႆႉ။ သွင်မႃး ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉတိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်းၶၼ်ႉၶၢၼ်ၸႂ် ၸႂ်ၸႃႉၸႅမ်ႈလီ ၵမ်းဝႃႈယဝ်ႉ ဝူၼ်ႉတၢင်းလင်၊ ၵမ်းဝႃႈယဝ်ႉ ဝူၼ်ႉတၢင်းၼႃႈ၊ ၵမ်းဝႃႈယဝ်ႉ ဢမ်ႇဝူၼ်ႉသင်။ တႄႇမၼ်းဝူၼ်ႉတၢင်းလင်ပူၼ်ႉမႃးၼၼ်ႉ မိူၼ်ႁိုဝ်ၼႆ မိူၼ်ၵူၼ်းတၢႆ။ တီႈမၼ်းဝူၼ်ႉတၢင်းၼႃႈၼၼ်ႉလူး မိူၼ်ႁိုဝ် မိူၼ်ၵူၼ်းၼွၼ်းလပ်း။ တီႈဢမ်ႇဝူၼ်ႉသင်ၼၼ်ႉလူး မိူၼ်ႁိုဝ် မိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉၽူင်ႉပိဝ်ပိဝ်ၼၼ်ႉလူး သမ်ႉပဵၼ်ႁိုဝ်လႃႇ။ ၼႆႉၵေႃႈ မၼ်းၶႂ်ႈမွၵ်ႇၼႄလွင်ႈတၢင်းတီႈဝႃႈ ၸႂ်တီႈဢၼ်ႁဝ်းႁူႉယူႇသေႇသေႇၼၼ်ႉ ဢၼ်ဝႃႈတီႈႁဝ်းယုမ်ႇယမ် မီးလွင်ႈတၢင်းမၵ်းမၼ်ႈဝႆႉဝႃႈ ပဵၼ်ၸႂ်ႁဝ်းဢိူဝ်ႈ ဢၼ်ဝႃႈၼၼ်ႉ တီႈတႄႉၵေႃႈ မၼ်းဢမ်ႇၸႂ်ႈတႄႉ။ ပေႃးမၼ်းၸႂ်ႈတႄႉၼႆၼႆႉ ႁဝ်းလူဝ်ႇၸီႉသင်ႇ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ယွၼ်ႉပိူဝ်ႈဝႃႈ ၸႂ်ၼၼ်ႉၵေႃႈ မၼ်းပဵၼ်ၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ ၸိူၵ်ႈသူင်မိူၵ်ႈ ဢၼ်မူၼ်ႈဢၼ်ပျေႃႇဢၼ်သိူဝ်း တိတ်းလႆလွင်ႈၸွမ်းၼမ်ႉ ၵူဝ်တုၵ်ႉၶ ၸိူၵ်ႈသုၶ ၸိူၵ်ႈဢၼ်ပျေႃႇဢၼ်မူၼ်ႈ သမ်ႉၵူဝ်တုၵ်ႉၶ။ ဢၼ်ၼႆႉ မၼ်းပဵၼ်ၽိင်ႈထုင်းထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ ပဵၼ်ၸိူင်ႉၼႆယဝ်ႉၶႃႈ။ တႃႇတေပူၼ်ႉၼႂ်းလူၵ်ႈလေႃးၵႃႉလႆႈၼႆႉၼႆ တေလႆႈႁဵတ်းႁိုဝ်လႃႇ၊ တေလႆႈႁူႉၸၵ်းလေႃးၵုတ်ႉတရႃႇ။ ဢၼ်လေႃးၵုတ်ႉတရႃႇၼႆႉ ႁွင်ႉဝႃႈ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ဢမ်ႇၵူဝ်၊ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ဢမ်ႇၸူမ်း။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ မၼ်းၸႂ်ႈတီႈလႆႈပဵၼ်ဝႆႉယူႇသေႇသေႇ ၵမ်းဝႃႈယဝ်ႉ မၼ်းႁၢႆၼႃႇၶႃႈ။ သုၶၼၼ်ႉၼႆႉၵေႃႈ မၼ်းတေပဵၼ်လႆႈသေႇသေႇ ယူႇႁႃႉၼႆႉ မၼ်းပဵၼ်လႆႈ၊ မၼ်းတေပဵၼ်လႆႈယူႇ ၵူႈၶိင်ႇၵူႈၶၢဝ်းယၢမ်း ယူႇႁႃႉၼႆႉ မၼ်းပဵၼ်လႆႈ။ ၵမ်းဝႃႈယဝ်ႉၵေႃႈ မၼ်းမႃးဢဝ် မၼ်းၵေႃႈၵႂႃႇ ၼၼ်ႉၼႃႇ။ ၸင်ႇဝႃႈ ပေႃးႁဝ်းႁူႉႁၼ်လွင်ႈတၢင်း လွင်ႈတၢင်းၸူမ်းလႄႈသင် လွင်ႈတၢင်းသိူဝ်းလႄႈသင်ၼႆ ပေႃးႁူႉလွင်ႈမၼ်းတႄႉတႄႉၼႆႉ တီႈသုတ်း ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းၵေႃႈဢမ်ႇပူၼ်ႉတၢင်းတုၵ်ႉၶ။ တီႈသုတ်းသုတ်းမႃးၵေႃႈ ပဵၼ်တုၵ်ႉၶၼႆသဵင်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ တင်းမူတ်းတင်းသဵင်ႈၼႆႉ တီႈမၼ်းပဵၼ်သုၶ ဢၼ်တႄႉ ဢၼ်ၸႅတ်ႈ ဢၼ်မၢၼ်ႇၼႆႉ မၼ်းပဵၼ်တႄႉ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ႁဝ်းၼႆႉ တင်ႈတႄႇဢၼ်ႁဝ်းပၢမ်းမႃးၼႆႉ ဝူၼ်ႉတူၺ်းလီလီဢႃႈ။ မိူဝ်ႈပျေႃႇလႄႈ သုၶ၊ ပေႃးဝၢႆးသေပျေႃႇသုတ်းယဝ်ႉၼႆႉၵေႃႈ တုၵ်ႉၶၶိုၼ်းမိူၼ်ၵဝ်ႇ။ မၼ်းယဝ်ႉႁႃႉ ဢမ်ႇယဝ်ႉထႅင်ႈဢႃႈ။ ထၢင်ႇဝႃႈမၼ်းတေႁၢႆလၢႆ ဢမ်ႇႁၢႆ၊ သမ်ႉဢဝ်မႃးဝူၼ်ႉထႅင်ႈဢႃႈ၊ ဝူၼ်ႉထႅင်ႈၵေႃႈ တုၵ်ႉၶထႅင်ႈဢႃႈ။ ထၢင်ႇဝႃႈမၼ်းတေလိုမ်း ဢမ်ႇလိုမ်း၊ ဢဝ်မႃးဝူၼ်ႉတိၵ်းတိၵ်း ထၢင်ႇဝႃႈမၼ်းဢမ်ႇႁၢႆ။ ဢဝ်မႃးဝူၼ်ႉၵေႃႈ ပဵၼ်တုၵ်ႉၶ။ သေတီႈမၼ်းပေႃးပဵၼ်တုၵ်ႉၶမႃးယဝ်ႉၼႆ သမ်ႉၶိုၼ်းဢဝ်သိုပ်ႇမႃးဝူၼ်ႉၵေႃႈ ပဵၼ်တုၵ်ႉၶၼႆႉ။ သမ်ႉဢဝ်ၵဵပ်းမႃးပဵၼ်တုၵ်ႉၶၼႆႉ။ မၼ်းပေႃးလႆဢႃႈ သမ်ႉၶႂ်ႈမၼ်းလႆ ၶႂ်ႈတိုတ်ႉမႃးတိၵ်းတိၵ်းၼႆႉ။ ၸင်ႇဝႃႈ လိူဝ်သေတုၵ်ႉၶၼႆႉ ဢမ်ႇမီးဢႃႈ။ တင်းမူတ်းတင်းသဵင်ႈ ၼႂ်းလေႃးၵ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ပဵၼ်ၶွင်တုၵ်ႉၶသဵင်ႈသဵင်ႈ။ ၶွင်တုၵ်ႉၶ တီႈမၼ်းပဵၼ်ယူႇၼၼ်ႉၼႆႉ မၼ်းၵိူတ်ႇၶိုၼ်ႈယဝ်ႉၼႆႉ မၼ်းဢမ်ႇပူၼ်ႉတၢင်းတုၵ်ႉၶလႆႈ။ မၼ်းတၢင်ႇယဝ်ႉၼႆၵေႃႈ မၼ်းဢမ်ႇပူၼ်ႉတၢင်းတုၵ်ႉၶလႆႈ။ ထိုင်တီႈမၼ်းလူႉၵႂႃႇယဝ်ႉၼႆၵေႃႈ မၼ်းဢမ်ႇပူၼ်ႉလွင်ႈတၢင်းတုၵ်ႉၶလႆႈ။ ၸင်ႇဝႃႈ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈဝႃႈ။ မီးတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းတၢင်ႇယူႇ၊ မီးတုၵ်ႉၶၵူၺ်း တီႈမၼ်းလူႉၵႂႃႇ။ ၵေႃႈဝူၼ်ႉတူၺ်းလီ။ မၼ်းပျေႃႇၵႃႈႁိုဝ် မူၼ်ႈသိူဝ်းၵႃႈႁိုဝ် မၢၵ်ႈမီးလီပဵၼ်ၵႃႈႁိုဝ် ၶႅမ်ႉလႅပ်ႈၵႃႈႁိုဝ်ၼႆ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ။ မိူဝ်ႈမၼ်းတိုၵ်ႉၼုမ်ႇယူႇ ပေႃးမၼ်းထဝ်ႈမႃးၼႆႉၵေႃႈ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ။ မိူဝ်ႈမၼ်းတိုၵ်ႉမၢၵ်ႈမီးလီပဵၼ်ယူႇၼႆႉ ထိုင်ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ လွင်ႈတၢင်းမၢၵ်ႈမီးမၼ်းၼႆႉ ယုပ်ႈယွမ်းၵႂႃႇယဝ်ႉၼႆႉၵေႃႈ တုၵ်ႉၶယူႇ။ ထိုင်တီႈမၼ်းမီးမၢၵ်ႈမီးလီပဵၼ်ယူႇသေတႃႉၼႆႉၵေႃႈ လွင်ႈတၢင်းထဝ်ႈၼီႈၸၢတ်ႈၼၼ်ႉၼႆႉၵေႃႈ ပဵၼ်တုၵ်ႉၶယူႇ။ ထိုင်တီႈတၢင်းထဝ်ႈၼီႈ တၢင်းထဝ်ႈမႃးယဝ်ႉၼႆႉ လွင်ႈတၢင်းၸဵပ်းတၢင်းမႆႈၼႆႉ မၼ်းၼီႈၸၢတ်ႈယူႇၼႆႉၵေႃႈ ပဵၼ်တုၵ်ႉၶ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉၼႆႉ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ထႅင်ႈဝႃႈ။ တီႈဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅတ်ႈ ဢၼ်ၶႂ်ႈလႆႈၶႂ်ႈမီးၶႂ်ႈပဵၼ်ယူႇၼႆႉ မၼ်းပဵၼ်ၶွင်တုၵ်ႉၶသဵင်ႈသဵင်ႈ။ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ တုၵ်ႉၶၼႆႉ မၼ်းမီးတႄႉ။ တုၵ်ႉၶသဵတ်ႈၸႃႇၼႆႉ မၼ်းပဵၼ်ၽွၼ်းဢၵျူဝ်း တီႈမၼ်းပဵၼ်တုၵ်ႉၶ။ ႁဵတ်ႇႁၢင်ႈဢဝ်ဢၵျွင်းမၼ်းၼႆႉ လုၵ်ႉတီႈတၼ်ႇႁႃႇၵိလေႇသႃႇ 1500။ ပေႃးတေယေႃႈ မီးယူႇ 10 တူဝ်။ ပေႃးတေၽိုၵ်းတႄႉတႄႉ မီးဢတ်ႉတတိတ်ႉထိ ဝိၸိၵိတ်ႉသႃႇ သွင်တူဝ်။ တႃႇတေႁၼ် ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇလႆႈၼႆႉ ၼင်ႈႁိုဝ်ၸဵပ်းၵိူတ်ႇ ၼင်ႈႁိုဝ်တုၵ်ႉၶၵိူတ်ႇ။ ပေႃးႁၼ်ၵဝ်ႁၼ်ၸဵပ်းမႃး မၼ်းၸင်ႇတေႁၼ်လီဢႃႈ။ ၸႂ်မၼ်းတႄႉႁႃႉ ဢမ်ႇၸႂ်ႈမၼ်းတႄႉႁႃႉၼႆ မိူဝ်ႈမၼ်းပႆႇႁၼ်ၼႆႉ မၼ်းတိုၵ်ႉလႅၼ်ယူႇဝႃႈ မၼ်းၸႂ်ၵဝ်ၵေႃႈဝူၼ်ႉယူႇ မၼ်းပႆႇႁၼ်တႄႉတႄႉလိူဝ်ၼႃႇ မၼ်းၵေႃႈဝူၼ်ႉလႆႈယူႇ ဝၢင်းလႆႈယူႇ ယိူၼ်ႉလႆႈယူႇ။ ပေႃးဝႃႈ ပေႃးမၼ်းႁၼ်မႃးတႄႉတႄႉၼႆႉ မၼ်းဢမ်ႇၶႂ်ႈယိူၼ်ႉလႆႈ။ ပေႃးမၼ်းၸဵပ်းမႃးထိုင်တူဝ်ထိုင်ၸႂ်ၼႆႉ ၼၼ်ႉမၼ်းတေႁၼ်လီလီဢႃႈ ၸွင်ႇဝႃႈ ၼင်ႇႁိုဝ်မၼ်းတေႁၼ်လီလီလႆႈၼၼ်ႉ ၼင်ႇႁိုဝ်မၼ်းတေမွၵ်ႇၼႄလွင်ႈတၢင်းတီႈဝႃႈ ပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉ ဝႃႈၼၼ်ႉ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ ၸွင်ႇဝႃႈမၼ်းပဵၼ်ၵႃႈႁိုဝ်ၵေႃႈယဝ်ႉ တႃႇတေဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပုတ်းၶၢတ်ႇၵႂႃႇလႆႈၼၼ်ႉၼႆၵေႃႈ တေလႆႈၽဝ်ဢဝ်ၽဝ်ထႅင်ႈ ၽဝ်တေႃႇထိုင်မၼ်းပေႃးသုတ်းပေႃးသဵင်ႈ။ ၵူၺ်းၵႃႈ မၼ်းမႆႈၵႃႈႁိုဝ် သႅပ်ႇၵႅၼ်ႇၵႃႈႁိုဝ် တတ်းၵႃႈႁိုဝ် ၼၵ်းၵႃႈႁိုဝ် ၶႅင်ၵႃႈႁိုဝ်ၼႆ ၸပ်းယၢႆၵႃႈႁိုဝ်ၼႆၵေႃႈ တိုၼ်းဢမ်ႇယွၼ်ႇ ဢမ်ႇယွၼ်ႇယၢၼ်း လွင်ႈတၢင်းၶတ်းၸႂ်ၼႆ။ ဢၼ်ၼႆႉၵေႃႈ ပေႃးႁဵတ်းၸိူင်ႉၼႆယူႇလီလီၼႆၵေႃႈ မၼ်းတေၵွႆႈၵွႆႈၽဝ်လီလီ။ ပေႃးမၼ်းၽဝ်လီလီယဝ်ႉၼႆ ပေႃးႁဝ်းယိူၼ်ႉလႆႈ ႁဝ်းဢမ်ႇပၢႆႈ ဢမ်ႇၼိုင်ၶိုၼ်း တူင်ႉၶၢႆႉမၼ်းယဝ်ႉၼႆၵေႃႈ ၵမ်းလိုၼ်းသုတ်းမႃးၼႆ မၼ်းလူႉတုၵ်ႉၶၼႃႇ။ မိူၼ်လွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ ပေႃးယၢမ်းသုတ်းၵေႃႈ သဵင်ႈလူင်းတူၵ်းၼင်ႇၵဝ်ႇ မိူၼ်ႁိူဝ်းမိၼ်ၶိုၼ်ႈ ထိုင်ၶၢဝ်းယၢမ်းလူင်းၵေႃႈ လူင်းၼင်ႇၵဝ်ႇ မိူၼ်တႃဝၼ်းၶိုၼ်ႈ ထိုင်မိူဝ်ႈၶိုၼ်ႈၵေႃႈၶိုၼ်ႈ ထိုင်မိူဝ်ႈတူၵ်းၵေႃႈတူၵ်းၵူၺ်းၼင်ႇၵဝ်ႇ။ ၸႂ်ႈဝႃႈ ၸဵပ်းၼႆႉ မၼ်းတေၸဵပ်း ထိုင်ဝၼ်းထိုင်ၶိုၼ်း ၸႂ်ႈ။ မၼ်းပဵၼ်တြႃး ပေႃးႁဝ်းယိူၼ်ႉလႆႈၼမ်ၵႃႈႁိုဝ်ၵေႃႈ မၼ်းလီၶႃႈၼၼ်ႉ။ ထိုင်တီႈၸဵပ်းၼၼ်ႉ ပေႃးလူႉၵႂႃႇ ထိုင်တီႈတုၵ်ႉၶပေႃးသုတ်းၵႂႃႇ ထိုင်တီႈဢတ်ႉတတိတ်ႉထိ ပေႃးတူၵ်းပုတ်းၶၢတ်ႇၵႂႃႇ မၼ်းၸင်ႇတေႁူႉဢရသႃႇမၼ်းမႃး။ ၵွပ်ႈပိူဝ်ႈဝႃႈ မၼ်းမီးတႄႉပဵၼ်တႄႉ ႁဵတ်းလႆႈတႄႉယူႇၼႆႉ ၶုၼ်ၶမ်းၽြႃးပဵၼ်ၸဝ်ႈ ၸင်ႇတေလႆႈႁေႃး ထမ်ႇမတေႇသၼႃႇဝႆႉၼၼ်ႉၼႃႇ။ ၼႂ်းသဵၼ်ႈတၢင်း သင်ဝႃႈ ၽႂ်ယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇသတိ သမ်ႇမႃႇသမႃႇထိ ၼႂ်းသဵၼ်ႈတၢင်းသီႇပိူင်ၼၼ်ႉ သင်ဝႃႈယင်းတိုၵ်ႉမီးယူႇၼႆၸိုင် ပွင်ႇဝႃႈ ဢရိယပုၵ်ႉၵူဝ်ႇ ရႁၼ်ႇတႃႇပုၵ်ႉၵူဝ်ႇ ယင်းတိုၵ်ႉတေမီးယူႇ။ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ မၼ်းတေၵိူတ်ႇၶိုၼ်ႈလႆႈယူႇ။ သင်ဝႃႈမၼ်းမီးယဝ်ႉၼႆ ပွင်ႇဝႃႈမၼ်းတေႁၢႆယဝ်ႉ သႃႇသၼႃႇၼၼ်ႉ။ ၸွင်ႇဝႃႈ သႃႇသၼႃႇၼႆႉ မၼ်းဝႃႈၵပ်းၵၢႆႇလူၺ်ႈ လူဝ်ႇလႆႈမီးဝတ်ႉဝႃး ၽႃသိူဝ်ႇယႂ်ႇၵႂၢင်ႈ၊ လူဝ်ႇလႆႈမီးၽြႃးသူႇယႂ်ႇသူႇလူင် လႆႈမီးပေႃးတဵမ်ပိၵ်ႉၵႂႃႇသဵင်ႈ၊ လူဝ်ႇလႆႈမီး ၸေႇတီႇၵွင်းမူး ပေႃးတဵမ်ၵႂႃႇသဵင်ႈ၊ လူဝ်ႇလႆႈမီးၵူၼ်းၼုင်ႈၶူဝ်းၶၢဝ်၊ လူဝ်ႇလႆႈမီးသင်ႇၶႃႇရႁၢၼ်း ပေႃးတဵမ်ဝတ်ႉတဵမ်ၸွင်း တဵမ်ဝၢၼ်ႈတဵမ်မိူင်းၼႆ ၵွႆးဝႃႈပဵၼ်သႃႇသၼႃႇ ဢမ်ႇၸႂ်ႈ တီႈတႄႉမၼ်း။ သႃႇသၼႃႇတႄႉတႄႉၼႆႉ ပိၺ်ႇၺႃႇ သီႇလ သမႃႇထိၼႆႉ တူဝ်သႃႇသၼႃႇပုတ်ႉထႁဝ်းတႄႉတႄႉၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ။ ၵူၺ်းၵႃႈ သီႇလလႄႈ သမႃႇထိၼၼ်ႉၼႆႉ ပေႃးမၼ်းမႃးၽႃၸွမ်း ၵိုၵ်းၸွမ်းပိၺ်ႇၺႃႇၼႆႉ ႁွင်ႉဝႃႈပဵၼ် သီႇလ သမႃႇထိ ၶွင်ပုတ်ႉထသႃႇသၼႃႇ။ ပေႃးဝႃႈမၼ်းမီးလွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵိုၵ်းၸွမ်းၼႆၼႆႉ သီႇလ သမႃႇထိၼႆႉ မၼ်းၸႂ်ႈပဵၼ်ၶွင်ပုတ်ႉထသႃႇသၼႃႇ။ သႃႇသၼႃႇတၢင်ႇၸိူဝ်ႉတၢင်ႇလွင်ႈၵေႃႈ ပိူၼ်ႈမီးဢႃႈ။ ဢၼ်ပိူၼ်ႈၵမ်သိၼ် ၵတ်ႉၵတ်ႉၶႅၼ်ႇၶႅၼ်ႇ လိူဝ်မိူင်း ဢၼ်ႁဝ်းပဵၼ်ၵူၼ်းပုတ်ႉထၼႆႉၵေႃႈ မီးတင်းၼမ်ဢႃႈ။ ဢၼ်ပိူၼ်ႈၼင်ႈသမႃႇထိလႄႈ ဢၢၼ်ႇႁူဝ်ဝၼ်းႁူဝ်လိူၼ်ႁူဝ်ပီ မၼ်းၵေႃႈမီးဢႃႈ။ ၸင်ႇဝႃႈ ပေႃးမိူဝ်ႈလႂ်ၼႆႉ မၼ်းမီးပိၺ်ႇၺႃႇၼႆၸိုင် မၼ်းၵိုၵ်းၸွမ်းပိၺ်ႇၺႃႇၼႆၼႆႉ ပွင်ႇဝႃႈ မၼ်းပဵၼ်သီႇလသမႃႇထိ ၶွင်ၼွၵ်ႈသႃႇသၼႃႇ။ ပေႃးမိူဝ်ႈလႂ် မၼ်းၵိုၵ်းၸွမ်းပိၺ်ႇၺႃႇၵွၼ်ႇ မၼ်းၸင်ႇတေပဵၼ်သီႇလသမႃႇထိ ၶွင်ပိၺ်ႇၺႃႇ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဝိပသ်သၼႃႇၼႆႉ မၼ်းပဵၼ်လွၼ်ႉပဵၼ်ၵႅၼ်ႇ ပဵၼ်ၸိၵ်းပဵၼ်ၸွမ် ၶွင်လွင်ႈတၢင်းဢၼ်ၸႃႉတိုဝ်း ဢမ်ႇႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ။ တႃႇတေပိၵ်ႉဢပႄႇသီႇၵုမ်ႇၼႆႉလႆႈ တႃႇတေပိုတ်ႇပတူၼိပ်ႉပၢၼ်ႇ တႃႇတေယၢင်ႈၶဝ်ႈၸူးၼိပ်ႉပၢၼ်ႇ တီႈၵတ်းယဵၼ်ဝႃႈၼၼ်ႉ တေလႆႈမီးၺၢၼ်ႇပိၺ်ႇၺႃႇ။ ပေႃးဢမ်ႇမီးၺၢၼ်ႇပိၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ တႃႇတေတတ်း သပ်းၶၢတ်ႇပႅတ်ႈလွင်ႈၵိလေႇသႃႇလူင် ဢၼ်မၼ်းၸူႉမႃးၶၢဝ်းယၢမ်းၼိုင်ႈၼၼ်ႉ ဢမ်ႇတတ်းလႆႈငၢႆႈငၢႆႈ။ ၶိူင်ႈၶႂ်ႈၵတ်ႉၶႅၼ်ႇၵႃႈႁိုဝ်ၵေႃႈယဝ်ႉဢႃႈ၊ ၶိူင်ႈလၢင်ႉၼႃႈ ဢၼ်ၶိုတ်းၵၢပ်ႈၶိုတ်းပၢၼ်ယူႇ ၽွင်းယၢမ်းလဵဝ် ပိူၼ်ႈတိုၵ်းတေႃးၵႃႈႁိုဝ်ၵေႃႈယဝ်ႉဢႃႈ၊ တႃႇမၼ်းတေမႃးတုမ်ႉတိူဝ်ႉၵိလေႇသႃႇ ဢိတ်းၼိုင်ႈ တိုၼ်းဢမ်ႇမီးဢႃႈ။ မၼ်းသမ်ႉႁဵတ်းႁႂ်ႈၵိလေႇသႃႇၼၼ်ႉ တူဝ်းတွၼ်းၵွၼ်ႇ။ ၵဝ်ႁႅမ်မိူဝ်း မိူဝ်းႁႅမ်ၵဝ်၊ ၵဝ်ပေႉၵိၼ်မိူဝ်း မိူဝ်းပေႉၵိၼ်ၵဝ်၊ ၵဝ်ၶႂ်ႈယူႇၼိူဝ်မိူဝ်း မိူဝ်းၶႂ်ႈယူႇၼိူဝ်ၵဝ် တိၵ်းတိၵ်းၼႃႇ။ ပေႃးမီးတူဝ်ႈမီးတၢင်း မီးၶိင်ႇမီးၶၢဝ်းမီးယၢမ်းၵေႃႈ ဢၼ်ဝႃႈယွမ်းၼႆႉ တိုၼ်းဢမ်ႇမီးဢႃႈ။ ၸင်ႇဝႃႈ ထၢင်ႇဝႃႈ ၵိလေႇသႃႇၼႆႉ မၼ်းတေဝၢဝ်ႈၶၢတ်ႇတူၵ်းၵႂႃႇလႆႈၼႆၼႆႉ ၶႅၼ်းႁႂ်ႈၵိလေႇသႃႇၼၼ်ႉ ၽႄႈတိုၼ်း ၼမ်ယႂ်ႇၶိုၼ်ႈယူႇတိၵ်းတိၵ်း ၵူႈဝၼ်းဝၼ်းပူၼ်ႉမႃးၼႆႉ ၼႂ်းလူၵ်ႈလုမ်ႈၾႃႉတင်းမူတ်းတင်းသဵင်ႈၼႆႉ ထၢင်ႇဝႃႈ ၵိလေႇသႃႇမၼ်းတေယွမ်းႁႃႉၼႆ မၼ်းဢမ်ႇၸႂ်ႈ ၼမ်ၶိုၼ်ႈတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၶိူင်ႈၶိုတ်းၵၢပ်ႈၶိုတ်းပၢၼ် ၼႂ်းလုမ်ႈၾႃႉႁဝ်းမိူဝ်ႈလဵဝ်ၼၼ်ႉ တႃႇတေမႃးတေႃးတိုၵ်းသႂ်ႇ တတ်းပႅတ်ႈၵိလေႇသႃႇလူင် ဢၼ်ဝႃႈၼၼ်ႉ တိုၼ်းႁဵတ်းလႆႈလႃးလႃး။ ယႃႇပေထၢင်ႇဝႃႈ မၼ်းတေမႃးတတ်းလႆႈဢႃႈ၊ သမ်ႉၶိုၼ်းမႃးထႅင်ႈၵိလေႇသႃႇထႅင်ႈၵွၼ်ႇ။ ၵွပ်ႈပိူဝ်ႈဝႃႈပဵၼ်ၵၢမ်ႇ ၵၢမ်ႇဢၵုသူဝ်ႇ လွင်ႈတၢင်းဢမ်ႇလီ ၵဝ်ႁဵတ်း မႂ်းႁဵတ်းၵဝ်ဢေႃႈၵေႃႈ လူဝ်ႇလႆႈတွပ်ႇတႅၼ်းသၢႆၵၼ်ၵႂႃႇ ၵူႈၽဝၸၢတ်ႈပၢၼ်ၼႃႇ။ ၵေႃႈၼႂ်းမိူင်းၵူၼ်း မီးလူး ၼႂ်းမိူင်းၼၵႃးၼႆႉ မီးယူႇႁႃႉ ဢၼ်တႃႇတေတတ်းပႅတ်ႈၵိလေႇသႃႇလူင်ၼၼ်ႉ ၶိူင်ႈလၢၵ်ႈၼၢၵ်ႈၶဝ် တႃႇတေမႃးတတ်းပႅတ်ႈၵိလေႇသႃႇလူင်ၼၼ်ႉ ဢမ်ႇမီး။ မိူင်းၼၵႃးၵေႃႈ ၵေႃႈဝႃႈၼႂ်းမိူင်းၼၵႃးၼႆႉ မၼ်းမီးယူႇ မၼ်းပဵၼ်သတ်းတိရိတ်ႉသၢၼ်ႇၶိုင်ႈၼိုင်ႈ ယဝ်ႉၵေႃႈပဵၼ်ၽီၶိုင်ႈၼိုင်ႈ။ လွင်ႈဢႃႇယုၵႃႇမၵုင်ႇ လွင်ႈၸၢမ်ႇပူၺ်ႈ ဢႃႇယုၵႃႇမၵုင်ႇၶဝ်ၼၼ်ႉၼႆႉၵေႃႈ မိူၼ်ၼင်ႇမိူင်းၽီၼင်ႇၵဝ်ႇဢႃႈ တင်းမူတ်းတင်းပဵဝ်ႇၼၼ်ႉ ၶိူင်ႈလၢၵ်ႈၼၢၵ်ႈဢၼ်တႃႇတေ မီးလွင်ႈတၢင်းၵတ်ႉၶႅၼ်ႇ တႃႇတေၶိုၼ်ႈမႃးတတ်းၵိလေႇသႃႇလႆႈၼၼ်ႉ ၸွင်ႇမီးယူႇႁႃႉ ၼႂ်းမိူင်းၼၵႃးၼၼ်ႉ မီးလႄႈ တေမီးလႆႈၸိူင်ႉႁိုဝ်လႃႇ။ တေႃႈၼင်ႇ တႃႇတေလႆႈပုၼ်ႈၽွၼ်းလွင်ႈသုၼ်ႇလႆႈသုၼ်ႇပဵၼ် တႃႇတေပဵၼ်ဢရိယႃႇပုၵ်ႉၵူဝ်ႇၼႆႉ ယင်းပဵၼ်လႆႈ။ ၼၵႃးၶဝ်ၼၼ်ႉ ဢၼ်ဝႃႈၶဝ်တေမီးၶိူင်ႈ တႃႇတေတတ်းပႅတ်ႈၵိလေႇသႃႇၼႆႉ ၶႅၼ်းၵႆယဝ်ႉ။ တႃႇၶဝ်တေၶိုၼ်းၵိူတ်ႇပဵၼ်ၵူၼ်းၼႆႉ ပေႃးပဵၼ်ၵူၼ်းၵွၼ်ႇဝႃႈ မၼ်းၸင်ႇတေလႆႈမၵ်ႉလႆႈၽူဝ်ႇလႆႈဝႃႈ ၸင်ႇတေလႆႈပဵၼ်ဢရိယႃႇ ၸင်ႇတေပဵၼ်ရႁၼ်းတႃႇ ၸင်ႇတေလႆႈၼိပ်ႉပၢၼ်ႇလႆႈဝႃႈ။ ၼႂ်းမိူင်းၼၵႃးတင်းမူတ်းတင်းသဵင်ႈၼႆႉ ၵတ်ႉၶႅၼ်ႇၵႃႈႁိုဝ်ၵေႃႈ တႃႇတေလႆႈမၵ်ႉလႆႈၽူဝ်ႇၼႆႉ ဢမ်ႇမီးဝႃႈ။ ၸွင်ႇဝႃႈပိူၼ်ႈမီးဝႆႉၼႃႇ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း လႆႈပိင်းၺၢပ်ႈဝႆႉဝႃႈ ပေႃးႁဝ်းဝုၼ်ႇၸဝ်ႈဝုၼ်ႇၸၢင်း ပေႃးၶိုၼ်ႈသိမ်ႇ ပိူၼ်ႈထၢမ် ပဵၼ်ၵူၼ်းယူႇႁႃႉၼႆ ပဵၼ်ယူႇၶႃႈ ၼၼ်ႉၼႃႇ။ ပဵၼ်ၵူၼ်းၸၢႆးတႄႉယူႇႁႃႉ ပဵၼ်ယူႇၶႃႈ ၼၼ်ႉၼႃႇ။ ႁဝ်းတေလႆႈထွင်ႇ ႁဝ်းယၢမ်ႈၶိုၼ်ႈၸၢင်းၶိုၼ်ႈသိမ်ႇမႃးၼၼ်ႉ မၼုသ ပဵၼ်ၵူၼ်းယူႇႁႃႉ ဢႃႇမၽၼ်ႇတေႇ ၼၼ်ႉၼႃႇ။ ပုရိသ ပဵၼ်ၵူၼ်းၸၢႆးယူႇႁႃႉ ဢႃႇမၽၼ်ႇတေႇ ၼၼ်ႉ။ လၵ်ႉၶၼႃႇ လူးၸိုင် မၼ်းတဵမ်ထူၼ်ႈ တဵမ်ထူၼ်ႈယူႇၶႃႈ ဢႃႇမၽၼ်ႇတေႇ ၼၼ်ႉၼႃႇ။ ႁဝ်းၵေႃႈတေလႆႈဝႃႈ ၼႆႉမၼ်းထၢမ်လွင်ႈဝႃႈ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈၼၼ်ႉၼႆႉ ၵွပ်ႈပိူဝ်ႈၶုၼ်ၼၵႃးၵေႃႈ သမ်ႉမႃးလႃႈ ၵေႃႈလႄႈမႃးဝူတ်ႈၶိုၼ်ႈသၢင်ႇၶိုၼ်ႈၸၢင်းၵႂႃႇ မိူဝ်ႈၶၢဝ်းယၢမ်းၼၼ်ႉ။ ပေႃးမႃးၶိုၼ်ႈသၢင်ႇၶိုၼ်ႈၸၢင်း ပေႃးမၼ်းၼွၼ်းလိုမ်းႁၢင်ႈလိုမ်းတူဝ်ၼႆႉ ဢဝ်မၼ်းၽၢၼ်ႇပဵၼ်ၼၵႃးၶိုၼ်း ပေႃးဝၼ်းၵဵဝ်ႇဝႆႉၼႂ်းသိမ်ႇၼၼ်ႉၼႃႇ ၼႂ်းတီႈယူႇမၼ်းၼၼ်ႉ။ ၵမ်းၼႆႉ ပေႃးၸိူင်ႉၼၼ် ၸင်ႇလႆႈမိူဝ်းလဝ်ႈထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ၸင်ႇလႆႈပိင်းၺၢပ်ႈဝႆႉဝႃႈ ဢမ်ႇလႆႈ၊ ပေႃးပဵၼ်သတ်းတိရိတ်ႉသၢၼ်ႇၼႆႉ ပေႃးပဵၼ်ၼၵႃးၼႆႉ တႃႇတေမီးသုၼ်ႇလႆႈသုၼ်ႇပဵၼ် လႆႈမၵ်ႉၽူဝ်ႇတြႃးၵေႃႈ ယင်းဢမ်ႇလႆႈဢႃႈ။ တႃႇတေလႆႈမႃးၶိုၼ်ႈပဵၼ်သင်ႇၶႃႇရႁၢၼ်း ယင်းဢမ်ႇမီးသုၼ်ႇလႆႈသုၼ်ႇပဵၼ်ဝႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉ တႃႇတေသွတ်ႇလႆႈဝႃႈ။ လႄႈၵေႃႈ ဝၼ်းၼၼ်ႉၼႆႉ ပေႃးၶဝ်ၶႂ်ႈလႆႈမၵ်ႉၽူဝ်ႇတြႃးၼႆၼႆႉ ဢၼ်ၶုၼ်ၼၵႃးၶဝ်ၼၼ်ႉ ၶဝ်တေလႆႈမႃးၵမ်သိၼ်ၼႃႇ။ တေလႆႈၵမ်သိၼ် ပေႃးထိုင်မိူဝ်ႈလိူၼ်ၶိုၼ်ႈမႂ်ႇ 15 ၶမ်ႈ ၼႆၸင်ႇဝႃႈ ႁဝ်းယၢမ်ႈႁူႉယၢမ်ႈငိၼ်း မိူဝ်ႈႁဝ်းၵေႃႈတိုၵ်ႉမီးယူႇၼႃႇ။ ဢၼ်ၶုၼ်ၼၵႃးၶိုၼ်ႈမႃးၵမ်သိၼ် မိူဝ်ႈလိူၼ်လပ်းလိူၼ်မူၼ်းၼၼ်ႉ ပေႃးဝႃႈမႃးၽၢၼ်ႇႁဵတ်းပဵၼ်ၵူၼ်းၼႆလႄႈ ၼင်ႇၸၢင်ႈၶိုဝ်းၵမ်တြႃးၼၼ်ႉ ပေႃးၶဝ်တၢႆယဝ်ႉၼႆၼႆႉ ၶဝ်ၶိုၼ်းလႆႈမႃးၵိူတ်ႇပဵၼ်ၵူၼ်းၼႃႇ။ ပေႃးမႃးၵိူတ်ႇပဵၼ်ၵူၼ်းယဝ်ႉ မႃးၸၢင်ႈတိုဝ်းၵမ် ၸင်ႇတေလႆႈမၵ်ႉတြႃးၽူဝ်ႇတြႃးဝႃႈ။ မၼ်းတေလႆႈပဵၼ်ၼၼ်ႉ ပႆႇႁူႉတူဝ်ၼၼ်ႉ။ ပေႃးၵိူတ်ႇမႃးပဵၼ်ၵူၼ်း သမ်ႉၺႃးပုတ်ႉထသႃႇသၼႃႇ ၼေႃႈ တေႁဵတ်းႁိုဝ် ပေႃးဢမ်ႇပဵၼ်လႆႈၼင်ႇၵဝ်ႇ။ ယူႇလၢၼ်ႁဝ်းၼႆႉ ၵၢမ်ႇလီၼႃႇႁဝ်းဢႃႈ။ ႁဝ်းတေၶႂ်ႈသူးတွင်းမုင်ႈမွင်းပဵၼ်သင်ၶႃႈ။ တွၼ်ႈၼင်ႇၶိူင်ႈလၢၵ်ႈၼၢၵ်ႈ ဢၼ်ၵတ်ႉၶႅၼ်ႇ ၼႂ်းမိူင်းၼၵႃးၼႆႉၵေႃႈ မီးတင်းၼမ်ၼင်ႇၵဝ်ႇ။ ၵူၺ်းၵႃႈ တႃႇမၼ်းတေမႃးတတ်းပႅတ်ႈ ၵိလေႇသႃႇလူင် တီႈဢၼ်မၼ်းတိတ်းၸပ်းၵပ်းမႃး ပီယၢဝ်းၶၢဝ်းႁိုင် ဢၼ်ဝႃႈၼၼ်ႉ ဢမ်ႇမီးလႆႈဢႃႈ။ ပေႃးပဵၼ်ၼၼ်ၼႆ ပေႃးမိူင်းၼၵႃး မီးမိူင်းၽီ မီးယူႇႁႃႉ ၼိုင်ႈၶူင်းတေႃႇထိုင်ႁူၵ်းၶူင်း ဢၼ်ဝႃႈၼၼ်ႉ တႃႇတေမႃးတတ်းပႅတ်ႈ ၵိလေႇသႃႇလူင်ၼၼ်ႉ ၸွင်ႇမီး ဢမ်ႇမီး ဢမ်ႇမီးလႆႈ။ ၶိူင်ႈလၢၵ်ႈၼၢၵ်ႈ ဢၼ်ၵတ်ႉၶႅၼ်ႇ ဢၼ်ၶႅမ်ႉၵိုဝ်းၵေႃႈယဝ်ႉဢႃႈ ၼႂ်းမိူင်းၽီ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမ်ႇမိတ သဝသဝတိ ၼႂ်းႁူၵ်းၵုမ်ႇၼၼ်ႉ ၶႂ်ႈမီးၶိူင်ႈလၢၵ်ႈၼၢၵ်ႈ ၵတ်ႉၶႅၼ်ႇၵိုဝ်းၵေႃႈယဝ်ႉ တႃႇတေမႃးတတ်းပႅတ်ႈ ၵိလေႇသႃႇ 1500 ဢၼ်ဝႃႈၼၼ်ႉ ဢမ်ႇမီးလႆႈၵေႃႈ ၶိုတ်းၵၢပ်ႈၶိုတ်းပၢၼ်ၵိုဝ်းၵေႃႈယဝ်ႉဢႃႈ။ ၵူၼ်းၼႆႉ မိူင်းၵူၼ်းၼႆႉ မၼ်းၶႃႈႁင်းၼေႃႈ ၶွင်လၢၵ်ႈၼၢၵ်ႈၼၼ်ႉ မိူင်းၽီ မၼ်းၵတ်ႉၶႅၼ်ႇလိူဝ်သေ မိူင်းၵူၼ်း ဢၼ်ႁူဝ် လၢႆပၢၵ်ႇလၢၼ်ႉ ႁဵင်လၢၼ်ႉ မိုၼ်ႇလၢၼ်ႉ ပုၼ်ႈမၼ်းၼႃႇ။ ၶိူင်ႈလၢၵ်ႈၼၢၵ်ႈမိူင်းၽီၼၼ်ႉ။ ယဝ်ႉ တႃႇတေမႃးတတ်းပႅတ်ႈ ၵိလေႇသႃႇလူင်ဢၼ်ၼႆႉၼႆႉ ၸွင်ႇမၼ်းတေပေႉလႆႈႁႃႉၼႆ ဢမ်ႇပေႉလႆႈဢႃႈ။ ၼႆႉ ၵမ်းၼႆႉ ဢၼ်မိူင်းၸၼ်ႉၽီ ၶူင်းထီႉႁူၵ်းၼၼ်ႉ ပရိၼိမိတသဝသဝတီႇၼၼ်ႉ မၼ်းမီးယူႇၶိုင်ႈၼိုင်ႈၼႆႉ ပဵၼ်ၶုၼ်သူင်ၶဝ်ယူႇ ၶိုင်ႈၼိုင်ႈပဵၼ်ၶုၼ်ၽီယူႇ။ ၼႆႉ ၶုၼ်သူင်ၼႆႉ တႃႇဝႃႈမၼ်းတေမႃးတတ်းပႅတ်ႈၵိလေႇသႃႇၼႆႉ မၼ်းတိုၼ်းတတ်းလူးၼႆႉ မၼ်းမႃးယႃႉ မၼ်းမႃးယႃႉလွင်ႈတၢင်းၶတ်းၸႂ်ၵွၼ်ႇၼႃႇ။ မၼ်းမႃးယႃႉထိုင်မွၵ်ႈၵႃႈႁိုဝ် မႃးယႃႉဢဝ်တင်ႈတႄႇ ဢၼ်မၼ်းမေႃယႃႉလႆႈၼႆႉ ပုထုၸၼႃႇ ၶႅၼ်းမေႃယႃႉၼႃႇ။ တေႃႈၼင်ႇ သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇၼႆႉ မၼ်းယင်းၸၢင်ႈမႃးယႃႉ။ ပေႃးမိူဝ်ႈလႂ်ပႆႇပဵၼ်ရႁၢၼ်းတႃႇၼႆႉ မၼ်းယင်းတူၵ်းယူႇၼႂ်းဢႃႇၼႃႇဢမ်ႇၼၢတ်ႈမၼ်းယူႇ။ ၼႂ်းမိူင်းၼၼ်ႉ ယႃႇပေဝႃႈ မၼ်းတေမႃးတတ်းၵွၼ်ႇၼႃႇ၊ မၼ်းယင်းမႃးပၼ်ႁႅင်းၵိလေႇသႃႇ ထိုင်ၽႄတိုၼ်းၵွၼ်ႇၼႃႇ။ ၼင်ႇႁိုဝ်ၸဵဝ်းတေလႆႈ မၼ်းသမ်ႉမႃးႁႄႉႁပ်ႉတပ်ႉဝႆႉၼႆႉ မီးလွင်ႈတၢင်းယွၼ်ႇတၢင်းၶတ်းၸႂ်ၵႂႃႇၼႃႇ။ ၶုၼ်သူင်မၼ်းၼၼ်ႉ ဢၼ်မၼ်းယႃႉလႆႈၼႆႉ ပဵၼ်ၸဝ်ႈရႁၢၼ်းတႃႇ ပၸ်ႉၸေၵပုတ်ႉထ သမ်ႇမႃႇသမ်ႇပုတ်ႉထ ဢၼ်ၼႆႉမၼ်းယႃႉလႆႈ။ ပုထုၸၼႃႇၵေႃႈယႃႉ၊ သေႃးတႃႇပၼ်ႇၵေႃႈယႃႉ၊ သၵိတႃႇၵၢမ်ႇၵေႃႈယႃႉ၊ ဢၼႃႇၵၢမ်ႇၵေႃႈယႃႉ။ ယႃႉၸိူဝ်းလႃႇ ပေႃးပဵၼ်ဢရိယႃႇ ယႃႉလႆႈယူႇႁႃႉ၊ ယႃႉလႆႈ။ ၵူၺ်းၵႃႈ မၼ်းယႃႉဢမ်ႇႁိုဝ် ၸၢင်ႈၶိုၼ်ႈၵႂႃႇတၢင်းၼိူဝ်ထႅင်ႈၼႃႇ။ တႄႇဝႃႈ ပေႃးပဵၼ်သေႃးတႃႇပၼ်ႇၼႆၵေႃႈ မၼ်းၵေႃႈဢဝ်လွင်ႈဢႃႇယုင်ႇၵမ်ႇမၵုင်ႇ မႃးယွၵ်ႇမႃးယႃႉမႃးၵဝ်း တိၵ်းတိၵ်းၼၼ်ႉၼႃႇ။ သၵိတႃႇၵၢမ်ႇၵေႃႈၸိူင်ႉၼၼ်ၼႃႇ၊ ဢၼႃႇၵၢမ်ႇၵေႃႈၸိူင်ႉၼၼ်ၼႃႇ၊ မၼ်းမီးလွင်ႈတၢင်းမႃးယႃႉမႃးၵဝ်း တိၵ်းတိၵ်းဢႃႈ။ တႄႇပေႃးမိူဝ်ႈလႂ်ပဵၼ်ဢရထၽူဝ်ႇၵွၼ်ႇၼႃႇ မၼ်းၸင်ႇတေပူၼ်ႉၼႂ်းၼႄႇမၼ်း။ ယႃႇပေဝႃႈ မၼ်းတေမႃးၸွႆႈၶႃႈတတ်းပႅတ်ႈၵိလေႇသႃႇၼေႃႈ၊ မၼ်းယင်းမႃးပၼ်ႁႅင်းၵိလေႇသႃႇၵွၼ်ႇၼႃႇ။ ၸင်ႇဝႃႈ မိူင်းၽီႁူၵ်းၶူင်းၵေႃႈ ၶိူင်ႈလၢၵ်ႈၼၢၵ်ႈဢၼ်ၵတ်ႉၶႅၼ်ႇၵိူဝ်ႈၵေႃႈ ဢမ်ႇယႃႉလႆႈဝႃႈ။ ၵေႃႈၼႆ ပေႃးမိူင်းၽီယႃႉဢမ်ႇလႆႈၼႆ မိူင်းသၢင်ၼႆႉ တေယႃႉလႆႈယူႇ။ ၶိူင်ႈလၢၵ်ႈၼၢၵ်ႈမိူင်းသၢင်ၼႆႉ ႁူႉဝႃႈမၼ်းၵတ်ႉၶႅၼ်ႇလိူဝ်သေ ပေႃးတေဝႃႈမႃးတႅမ်ႈၼိူင်းတူၺ်းၼႆ ဢမ်ႇမီးတူဝ်ပေႃႈ ဢမ်ႇမီးတူဝ်မႄႈ ဢမ်ႇမီးတူဝ်ၽူႈတူဝ်ပေႃႈတူဝ်မႄႈ။ ၶိူင်ႈလၢၵ်ႈၼၢၵ်ႈၵေႃႈၶႅမ်ႉၼႃႇ၊ လွင်ႈဢႃႇႁႃႇရတၢင်းၵိၼ်ၵေႃႈ ဢမ်ႇလူဝ်ႇၵိၼ်မိူၼ်မိူင်းၽီ၊ ၼင်ႈသမႃႇထိၵေႃႈ ဢိမ်ႇၵႂႃႇလႄႈ ၸႂ်ၽူႈယိင်းၽူႈၸၢႆးၵေႃႈ ဢမ်ႇမီး။ ၶိူင်ႈလၢၵ်ႈၼၢၵ်ႈဢၼ်ၼႂ်းမိူင်းသၢင်ၼၼ်ႉလူး ၸွင်ႇမၼ်းတေၶႃႈသတ်းတတ်းလႆႈၵိလေႇသႃႇၼႆ ဢမ်ႇလႆႈ။ ပေႃးမၼ်းလႆႈၼႆ ၶဝ်ၵႂႃႇယဝ်ႉ။ မၼ်းဢမ်ႇလႆႈၼၼ်ႉၼႃႇ။ တႄႇသမထၼၼ်ႉ ဢမ်ႇလႆႈ။ မၼ်းႁဵတ်းႁႂ်ႈၸႂ်ၼိမ်ၸူဝ်ႈၵႅပ်ႉၸူဝ်ႈၶၢဝ်း၊ မၼ်းဝၢင်းဝႆႉပဵၼ်ဢုပဵၵ်ႉၶႃႇၸိူင်ႉၼၼ်ၵူၺ်း။ မိူၼ်ၼင်ႇ ၸိူဝ်ႉၽၼ်းတီႈမၼ်းမီးဝႆႉယဝ်ႉၼႆႉ မၼ်းၵဵပ်းဝႆႉဢႃႈ၊ မၼ်းယင်းပႆႇတၢႆ၊ ၸိူဝ်ႉၽၼ်းမၼ်းယင်းပႆႇထုၵ်ႇမႆႈလိူဝ်ၼၼ်ႉၼႃႇ၊ မၼ်းၸၢင်ႈႁဵတ်းၸိူင်ႉႁိုဝ်တီႈမႆႈလႆႈ။ ၵွပ်ႈပိူဝ်ႈဝႃႈ ႁႅင်းသမထၼႆႉ တႃႇတေတတ်းပႅတ်ႈၵိလေႇသႃႇလႆႈၼႆႉ ဢမ်ႇတတ်းလႆႈဝႃႈ။ ဢဝ်တင်ႈတႄႇ ပထမၸၢၼ်ႇသၢမ်ပုင်ႇ၊ တုတိယၸၢၼ်ႇသၢမ်ပုင်ႇ၊ တတိယၸၢၼ်ႇသၢမ်ပုင်ႇ ၶဝ်ႈဝႃႈ ရူႇပ ဢရူႇပ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼ ၸိူဝ်းၼႆႉ တႃႇတေတတ်းပႅတ်ႈၵိလေႇသႃႇၼႆႉ တတ်းလႆႈယဝ်ႉႁႃႉၼႆဝႃႈ မၼ်းဢမ်ႇလႆႈဝႃႈ။ ၶိူင်ႈၵတ်ႉၶႅၼ်ႇၵိူဝ်ႈၵေႃႈ ၵူၺ်းၵႃႈ ဢၼ်မၼ်းမီးၶိူင်ႈတတ်းလႆႈၼႆႉ ၶိုၼ်ႈပူၼ်ႉၵႂႃႇမိူင်းသၢင်ၵေႃႈ မီးထႅင်ႈမိူင်းသၢင် ၸၼ်ႉသုထဝႃႇသ သုတသႃႇ သုတသီ ဢဝိႁႃႇ ဢတပႃႇ ဢႃႇၵႃႇၼိထႃႇ ဢၼ်ၼႆႉမၼ်းမီးၶိူင်ႈလၢၵ်ႈၼၢၵ်ႈ ၵွပ်ႈပိူဝ်ႈမၼ်းလႆႈတီႈလႂ်လႃႇ လႆႈၼႂ်းမိူင်းၶူင်းၵၢင်ၼႆႉ မၼ်းမီးၶိူင်ႈလၢၵ်ႈၼၢၵ်ႈဝႆႉ တႃႇတေတတ်းပႅတ်ႈၵိလေႇသႃႇၼၼ်ႉ မီးဝႆႉယူႇၼင်ႇၵဝ်ႇဢႃႈ။ သႃႇသၼႃႇသၢၵ်ႈသေႇမၼ်းၼၼ်ႉ မိူင်းၵူၼ်းၽၢၼ်ၵေႃႈ မိူင်းသၢင်တိုၵ်ႉမီးဝႆႉယူႇဢႃႈ မိူဝ်ႈလဵဝ်။ မိူင်းသၢင် ၼႂ်းၸၼ်ႉ ဢၵၼိထႃႇႁႃႈပုင်ႇၼၼ်ႉ ဢၼ်ၼၼ်ႉပဵၼ် ဢၵၼိထႃႇၼႆႉ မၼ်းပဵၼ်မိူင်းတီႈ ဢၼႃႇၵၢမ်ႇၶဝ်ယူႇဢႃႈၼႃႇ။ သုတသႃႇ သုတသီ ဢဝိႁႃႇ ဢတပႃႇ ဢႃႇၵႃႇၼိထႃႇ သုထဝႃႇသ ႁႃႈပုင်ႇ မၼ်းဝႃႈၼၼ်။ ဢၼ်ၼၼ်ႉ မၼ်းလႆႈၶိူင်ႈလၢၵ်ႈၼၢၵ်ႈ ၶိူင်ႈလၢၵ်ႈၼၢၵ်ႈၼႆႉ မၼ်းသမ်ႉလႆႈတီႈလႂ်မႃး ႁဵတ်းဢဝ်တီႈလႂ်မႃး ႁူႉၸၵ်းတီႈလႂ်မႃးၼႆႉ ပေႃးလႆႈၵႂႃႇႁွတ်ႈၸွတ်ႇထိုင်တီႈၼၼ်ႈ ႁူႉၸၵ်းႁႃႁဵတ်းဢဝ် ၼႂ်းမိူင်းၶူင်းၵၢင်ႁဝ်းမိူဝ်ႈလဵဝ်ၼႆႉ လႆႈမႃးထူပ်းၺႃး ပုတ်ႉထၽြႃးပဵၼ်ၸဝ်ႈ သူႇလႂ်သူႇၼိုင်ႈ ၼႂ်းသၢမ်သူႇၼႆႉ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ၊ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ၊ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ လႆႈမႃးထူပ်းၺႃး ၽြႃးပဵၼ်ၸဝ်ႈ သူႇလႂ်သူႇၼိုင်ႈဝႃႈ ၸင်ႇတေလႆႈဝႃႈ ၶိူင်ႈလၢၵ်ႈၼၢၵ်ႈ ဢၼ်တႃႇတေမီးၶူႈလၢႆး တႃႇတေတတ်းပႅတ်ႈၵိလေႇသႃႇလူင်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ႁဝ်းတေၸႂ်ယႂ်ႇသင်လႃႇ။ မၼ်းမီးၵႃႈၶၼ်ဢၼ်လႂ်ၼႃႇ ၼႂ်းလုမ်ႈၾႃႉတင်းမူတ်းတင်းသဵင်ႈၼႆႉ တၢင်းသုင်မၼ်း ဢဝ်တင်ႈတႄႇမိူင်းၽီ ၶိုၼ်ႈၵႂႃႇႁွတ်ႈၸွတ်ႇထိုင်မိူင်းသၢင်ပုၼ်ႉၼၼ်ႉ တင်းၽႅၼ်ႇလိၼ်မိူင်းၼၼ်ႉ ႁွတ်ႈၵႂႃႇထိုင်မႁႃႇဝေႇၸီႇပုၼ်ႉၼၼ်ႉ မၼ်းတေပိုင်ႈဢိင်ဢၼ်လႂ် တေမီးၶိူင်ႈလၢင်ႉၼၢင်းဢၼ်လႂ် တႃႇတေမႃးၶႃႈသတ်းတတ်းပႅတ်ႈၵိလေႇသႃႇလူင်ၼၼ်ႉ။ ပေႃးႁဝ်းဢမ်ႇလႆႈမႃးထူပ်းၺႃး ပုတ်ႉထၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၸွင်ႇႁဝ်းတေလႆႈမႃးႁူႉၸၵ်းႁဵၼ်းႁူႉ ၸၢင်ႈတိုဝ်းၵမ်ဢဝ်ယဝ်ႉႁိုဝ်ၼႆ။ ၽြႃးပဵၼ်ၸဝ်ႈသူႇတီႈသၢမ်ၼၼ်ႉ ပဵၼ်သင်လႃႇ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ မိူဝ်ႈလဵဝ်ၼႆႉ ဢၼ်ႁဝ်းထူပ်းမိူဝ်ႈလဵဝ်ၼႆႉ ပေႃးယင်းမီးထမ်ႇမထႃႇတု သမ်ႇမႃႇသမ်ႇပုတ်ႉထယူႇၼႆၸိုင် သႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈ ပုတ်ႉထၽြႃးပဵၼ်ၸဝ်ႈၼႆႉ ယင်းတိုၵ်ႉမီးယူႇ ဢမ်ႇႁၢႆလၢႆၵႂႃႇတၢင်းလႂ်။ ႁဝ်းဢမ်ႇႁၼ်ၼမ်ႉႁၼ်တူဝ်လႆႈၼႆၵေႃႈ ပေႃးၵူၼ်းဢၼ်ၸၢင်ႈတိုဝ်းၵမ်လႆႈတႄႉတႄႉၼႆၵေႃႈ ႁၼ်လႆႈယူႇ။ ၵွပ်ႈပိူဝ်ႈႁၼ်လႆႈ ႁၼ်လႆႈလႃႇၼႆ ထမ်ႇမ ပေႃးတေဢဝ်ပရိယတ်ႉဝႃႈၼႆ ဢၼ်တိုၵ်ႉ ပိူၼ်ႈတိုၵ်ႉႁဵၼ်းယူႇ ပရိယတ်ႉတိၼၼ်ႉၼႃႇ ဢၽိထမ်ႇမႃႇ သုတ်ႉတၼ်ႇတ ဝိၼႆး ပေႃးမီးယူႇ 84,000 ဢၼ်ၼႆႉႁွင်ႉဝႃႈ ထမ်ႇမၶွင်ပိင်ႇၺႃႇ ထႃႇတု ၸေႇတီႇၵွင်းမူး ထၢတ်ႈတေႃႇပုတ်ႉထၽြႃးပဵၼ်ၸဝ်ႈ။ မိူၼ်ၼင်ႇၶုၼ်ဢသေႃးၵထမ်ႇမရႃႇၸႃႇ ၸႅၵ်ႇၽႄတိုၼ်းမႃး ထၢတ်ႈတေႃႇ 84,000 ဢဝ်ထမ်ႇမၼႃႇဝႆႉၵူႈတီႈၵူႈတၢင်း ပဵၼ်တီႈပူႇၸေႃႇ ၽီသၢင်ၶဝ် ပဵၼ်တီႈပူႇၸေႃႇ ၵူၼ်းႁဝ်း ၸၢဝ်းပုတ်ႉထသႃႇသၼႃႇ။ ပေႃးဝႃႈၽႂ်လႆႈပူႇၸေႃႇ လႆႈဝႆႈလႆႈသႃ ၼႆၵေႃႈ ၵူၼ်းတီႈ ဢမ်ႇၸၢင်ႈဝႃႈၼႃႇ ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ မၢင်ၽဝ်ႇမၢင်တီႈၼႆႉ မၼ်းယူႇၼႂ်းႁူၺ်ႈၼႂ်းထိူၼ်ႇၼႂ်းလွႆ မၼ်းဢမ်ႇၸၢင်ႈၶဝ်ႈမႃးၼႂ်းဝဵင်း ဢမ်ႇၸၢင်ႈမႃးထွမ်ႇတြႃး ဢမ်ႇၸၢင်ႈမႃးႁဵတ်းၵၢၼ်တြႃးၼႆၵေႃႈ တီႈၵေႇသုတ်းမၼ်းၵေႃႈလႆႈၵုသူဝ်ႇယူႇ မၼ်းလႆႈဝႆႈလႆႈသႃ ၸေႇတီႇၵွင်းမူး ဢၼ်ၼႆႉႁဝ်းဝႃႈ ပေႃးတေဝႃႈတႄႉၵေႃႈ ယင်းတိုၵ်ႉဝႃႈပဵၼ်ပိင်ႇၺႃႇဝႆႉၼင်ႇၵဝ်ႇ။ သမ်ႇမႃႇသမ်ႇပုတ်ႉထ ၵပ်းၵၢႆႇလူၺ်ႈလွင်ႈဝတ်ႉထု ဝတ်ႉထုတီႈဢၼ်ပိူၼ်ႈႁဵတ်းႁုၼ်ႇႁၢင်ႈၽြႃးပဵၼ်ၸဝ်ႈၼၼ်ႉၼႃႇ။ မိူင်းၸပၢၼ်ႇႁဵတ်းၵေႃႈ မၼ်းၵေႃႈတေႁဵတ်းႁၢင်ႈမိူၼ်ၼင်ႇၼႃႈၸပၢၼ်ႇ၊ ၶႄႇႁဵတ်းၵေႃႈတေႁဵတ်းၼႃႈမိူၼ်ၼင်ႇၼႃႈၶႄႇ၊ တႆးႁဵတ်းၵေႃႈႁဵတ်းမိူၼ်ၼင်ႇၼႃႈတႆး၊ ၵလႃးႁဵတ်းၵေႃႈမိူၼ်ၼင်ႇၼႃႈၵလႃး၊ ထႆးႁဵတ်းၵေႃႈမိူၼ်ထႆးၼၼ်ႉၼႃႇ၊ ထႆးႁဵတ်းၵေႃႈမိူၼ်မၼ်းၼၼ်ႉၼႃႇ။ ဢၼ်ၼၼ်ႉ ၵပ်းၵၢႆႇလူၺ်ႈလွင်ႈဝတ်ႉထုပုတ်ႉထၽြႃးပဵၼ်ၸဝ်ႈ။ ပိူၼ်ႈဢဝ်ၼႂ်းဢထၵထႃႇဝႃႈတႄႉ ပေႃးမိူဝ်ႈလႂ်လႆႈထတ်း သႃႇသၼႃႇတဵမ်ထူၼ်ႈလီငၢမ်းယဝ်ႉၼႆ ၼႂ်း 5,000 ပီယဝ်ႉၼႆ ထၢတ်ႈတေႃႇၽြႃးပဵၼ်ၸဝ်ႈၼႆႉ ႁၢႆလၢႆၵႂႃႇမူတ်းယဝ်ႉ ဢမ်ႇမီးယဝ်ႉဢႃႈ။ ထမ်းပိတၵၢတ်ႈၸိူဝ်းၼႆႉၵေႃႈ ႁၢႆလၢႆၵႂႃႇမူတ်းယဝ်ႉဢႃႈ၊ ၵဵပ်းသိမ်းဝႆႉမူတ်း ဢမ်ႇမီးယဝ်ႉဢႃႈ။ ပေႃးသႃႇသၼႃႇသုတ်းသဵင်ႈၵႂႃႇယဝ်ႉၼႆ ဢမ်ႇမီးယဝ်ႉဢႃႈ။ ထၢတ်ႈတေႃႇ တီႈလႆႈဢထိထၢၼ်ႇဝႆႉလႄႈ ယင်းတိုၵ်ႉမီးယူႇၼၼ်ႉၼႃႇ။ ထၢတ်ႈတေႃႇၽြႃးပဵၼ်ၸဝ်ႈႁဝ်းၵေႃႈ ပွင်ႇဝႃႈ မၼ်းယင်းပဵၼ်သၢၵ်ႈသေႇၽြႃးပဵၼ်ၸဝ်ႈႁဝ်းယူႇ။ ပွင်ႇဝႃႈ ၽြႃးပဵၼ်ၸဝ်ႈၼႆႉ ယင်းဢမ်ႇပႆႇၽၢတ်ႇၵႂႃႇတိူဝ်ႉ၊ ယင်းဢမ်ႇထိုင်တီႈဝႃႈ ပူၼ်ႉၶဝ်ႈမႃး ယင်းတိုၵ်ႉၽၢၵ်ႇ ထၢတ်ႈတေႃႇဝႆႉယူႇၼၼ်ႉၼႃႇ။ ထိုင်တီႈသႃႇသၼႃႇသုတ်းသဵင်ႈၵႂႃႇယဝ်ႉၼႆၵေႃႈ ထၢတ်ႈတေႃႇၼႆႉ တေသုၼ်ၵႂႃႇ။ ၵေႃႈၼႆ ပေႃးၽြႃးပဵၼ်ၸဝ်ႈ ဢၼ်ၸႅတ်ႈမၼ်းလူးၼႆ ထမ်ႇမ ဢၼ်ပရမတ်ႉတႄႉတႄႉၼႆႉ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ ဢၼ်ႁဝ်းလႆႈမႃးထွမ်ႇယိၼ်းယူႇ ၽွင်းယၢမ်းလဵဝ်၊ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းလဵဝ်၊ ဢၼ်ႁဝ်းလႆႈႁႃလႆႈႁူႉ ၽွင်းယၢမ်းလဵဝ်ၼႆႉ ၼႆႉႁွင်ႉဝႃႈပဵၼ်ထမ်း ပဵၼ်တြႃး။ ပိူၼ်ႈႁွင်ႉဢွၼ်ၵၼ်ဝႃႈ ႁဵတ်းတြႃး ႁဵတ်းတြႃး ဝႃႈၼၼ်၊ ၵျၢင်ႉၵမ်တြႃးလႄႈ ဝႃႈၼၼ်။ တြႃးၼႆႉ ပွင်ႇဝႃႈ ႁႂ်ႈပဵၼ်ဢၼတ်ႉတ။ ပေႃးႁဵတ်းတြႃးလႄႈ ယင်းပႆႇႁူႉၸၵ်းဢၼတ်ႉတၼႆႉ ပွင်ႇဝႃႈ ဢမ်ႇပဵၼ်တြႃး။ ပေႃးမိူဝ်ႈလႂ်လႆႈႁူႉဝႃႈ ပဵၼ်ဢၼတ်ႉတ ဝႃႈၼၼ် လႆႈထွမ်ႇလႆႈယိၼ်း လႆႈၵျၢင်ႉလႆႈတိုဝ်းၵမ်ဢဝ် ဢၼ်ၼၼ်ႉၼႃႇ ၸင်ႇလႆႈဝႃႈ ႁဝ်းႁဵတ်းၵၢၼ်တြႃး။ ႁဵတ်းသင်လႄႈဝႃႈၼၼ်ၼႆ ထမ်းတင်းမူတ်းတင်းသဵင်ႈၼၼ်ႉၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ထမ်း 84,000 ၼႆႉ ယဝ်ႉလႄႈ ဢၼတ်ႉတတူဝ်လဵဝ်ၼႆႉ။ ၼႆႉ ပေႃးလႆႈမႃးထွမ်ႇမႃးယိၼ်း မႃးၵျၢင်ႉ မႃးတိုဝ်းၵမ်ဢဝ်ၵေႃႈ ႁဝ်းထူပ်းဢဝ်ဢႃႈ ထမ်ႇမ ထႃႇတု ထၢတ်ႈဢၼ်ၸႅတ်ႈမၼ်းပဵၼ်ႁိုဝ်လႃႇ။ ဢၼ်ႁဝ်းမႃးၼင်ႈလပ်းတႃ ငိူဝ်ႉပိုတ်ႇတႃ ၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၸဵပ်းတႅၼ်း တူင်ႉတွတ်ႇ ၼဵပ်းသၢၼ်ႈ သၼ်ႇဝႆ ၶူမ်းတႆႇ ၼႆႉပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ မႆႈၵတ်းဢုၼ်ႇၼၢဝ် ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ၼၵ်းဝဝ်ဢွၼ်ႇၶႅင် ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ၸူႉတုင်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ဢၼ်ႁဝ်းႁၼ်ထၢတ်ႈသၽႃႇဝ ထၢတ်ႈလိၼ် ၼမ်ႉ လူမ်း ၾႆး ၸိူဝ်းၼႆႉၼႆႉ ၼၼ်ႉၼႃႇ ပဵၼ်ထၢတ်ႈ ပဵၼ်ထၢတ်ႈတေႃႇ ပဵၼ်ထႃႇတု ပဵၼ်ထၢတ်ႈတေႃႇ။ တီႈၽြႃးပဵၼ်ၸဝ်ႈၶဝ် ၸဝ်ႈရႁၼ်းတႃႇ ဢရိယႃႇၶဝ်ၸဝ်ႈ လႆႈထူပ်းလႆႈႁၼ်မႃးၵေႃႈ ပဵၼ်ဢၼ်ၼႆႉဢႃႈ။ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ မၼ်းဢမ်ႇမီး။ ဢၼ်ႁဝ်းႁၼ်ၸဵပ်းတႅၼ်း တူင်ႉတွတ်ႇ ၼဵပ်းသၢၼ်ႈၼႆႉ ဢေႃႈ ပဵၼ်ထၢတ်ႈလူမ်းၵူၺ်းလူး ပဵၼ်ထၢတ်ႈလိၼ်ၵူၺ်းလူး။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼႄးသၢၼ်ၼႆႉ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆး၊ ဢၼ်ၼၵ်းဝႃႈဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸူႉတုမ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ။ ပေႃးႁဝ်းပွင်ႇၸႂ်ၸိူင်ႉၼၼ် ႁဝ်းဝူၼ်ႉၸိူင်ႉၼႆယူႇလီလီၼႆ ပွင်ႇဝႃႈ ႁဝ်းထူပ်းၺႃးထၢတ်ႈတေႃႇ ထၢတ်ႈၸႅတ်ႈၼၼ်ႉ မၼ်းၵိူတ်ႇၶိုၼ်ႈတီႈၼႂ်းတူဝ်ၼႂ်းၸႂ်ႁဝ်းၵမ်းလဵဝ်ဢႃႈ။ လူဝ်ႇၵႂႃႇလႅၼ်ႈႁႃတၢင်းမိူင်းလႂ် ၶဵတ်ႇလႂ်လႅၼ်လႂ်ဢႃႈ၊ မၼ်းၵိူတ်ႇၶိုၼ်ႈၼႂ်းတူဝ်ႁဝ်းၼႆႉ။ ဢၼ်ၼႆႉ ပွင်ႇႁဝ်းထူပ်းၺႃးဢေႃႈ။ သမ်ႇမႃႇသမ်ႇပုတ်ႉထၼႆႉ သမ်ႇမႃႇသမ်ႇပုတ်ႉထ ပဵၼ်သင်လႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ဢၼ်ႁဝ်းဝႃႈ တင်ႈတႄႇႁူဝ်ငဝ်ႈပိုၼ်းမၼ်းၼၼ်ႉၼႃႇ ပိင်ႇၺႃႇတူဝ်ၼႆႉ ဢၼ်ၼႆႉ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ တႃႇတေတတ်းပႅတ်ႈ ၵိလေႇသႃႇလူင်ၼႆႉ။ ပေႃးဢမ်ႇမီးဢၼ်ၼႆႉၼႆႉ ဢမ်ႇတတ်းပႅတ်ႈလႆႈ။ ၶႂ်ႈႁဵတ်းၸိူင်ႉႁဵတ်း ၶႂ်ႈႁႃၸိူင်ႉႁႃ ၶိူင်ႈလၢၵ်ႈၼၢၵ်ႈ ၶႂ်ႈၵတ်ႉၶႅၼ်ႇၵိုဝ်းၵေႃႈယဝ်ႉဢႃႈ။ ၶိုၼ်ႈၵႂႃႇဢဝ် ၶိူင်ႈလၢၵ်ႈၼၢၵ်ႈ ယူႇမိူင်းၽီမိူင်းသၢင် မႃးတတ်းၵေႃႈ တိုၼ်းဢမ်ႇပဵၼ်လႆႈ။ ပေႃးဢမ်ႇမီး ၶိူင်ႈလၢၵ်ႈၼၢၵ်ႈ ၶွင်ပုတ်ႉထၽြႃးပဵၼ်ၸဝ်ႈႁဝ်း ဝၢင်းဝႆႉ မိူၼ်ၼင်ႇပဵၼ်တူဝ်တၢင်တူဝ်ၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇမၢၵ်ႇတႃၽြႃးပဵၼ်ၸဝ်ႈႁဝ်းဢႃႈ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ၵွပ်ႈပိူဝ်ႈသင်လႃႇ ၵိလေႇသႃႇႁဝ်းၼႆႉ မၼ်းၼႃၼႃႇ မၼ်းယႂ်ႇၼႃႇ။ လူၵ်ႈၵမ်ႇၽႃႇ တီႈႁဝ်းယူႇမိူဝ်ႈလဵဝ်ၼႆႉ ယင်းပဵၼ်လဵၵ်ႉၵႂႃႇၼၼ်ႉၼႃႇ ၵိလေႇသႃႇႁဝ်းၼႃႇ ယႂ်ႇၼႆႉ။ ၸင်ႇဝႃႈ ပေႃးဢမ်ႇဢဝ်ၶိူင်ႈလၢၵ်ႈၼၢၵ်ႈ ၶွင်ပုတ်ႉထၽြႃးပဵၼ်ၸဝ်ႈ မႃးတတ်းၼႆႉ မၼ်းၵွႆပႅတ်ႈလႆႈ။ မၼ်းတေၵွႆပႅတ်ႈလႆႈၸိုင် ၵွႆလႆႈလႃးလႃး။ မၼ်းၶႂ်ႈတႅၵ်ႇၽွင်ႈၵႂႃႇၵႃႈႁိုဝ်ၵေႃႈ ပေႃးဢမ်ႇမီးၺၢၼ်ႇပိင်ႇၺႃႇ ပုတ်ႉထၽြႃးပဵၼ်ၸဝ်ႈၼႆႉ ဢမ်ႇပေႉလႆႈဝႃႈ တတ်းလႆႈဝႃႈ။ လႄႈၵေႃႈ ဝၼ်းၼၼ်ႉၼႆႉ သမ်ႇမႃႇတိတ်ႉထိၼၼ်ႉၼႃႇ ႁၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ သမ်ႇမႃႇတိတ်ႉထိ ႁၼ်တုၵ်ႉၶ။ ပေႃးပွင်ႇၵႂၢမ်းတႆးႁဝ်းၼႆႉ ထမ်းမီးႁႂ်ႈႁၼ်၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၼႆႉ ထမ်းၸႂ်ႁႂ်ႈႁူႉ။ ပေႃးပွင်ႇၵႂၢမ်းတႆးႁဝ်း ထမ်းမီးႁၼ် ထမ်းၸႂ်ႁူႉ မီးယူႇ ဢင်ႇၵႃႇလၵ်ႉၶၼႃႇသွင်ပိူင်။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း ႁၼ်တုၵ်ႉၶ။ ထမ်းမီးႁၼ် ႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶၼႆႉ မၼ်းၵိူတ်ႇၶိုၼ်ႈယူႇတီႈမိူဝ်ႈလဵဝ်ၼႆႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်တူႈ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်တူႈၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈတွင်ႉၵဝ် ဢမ်ႇၸႂ်ႈၵူၼ်ႈၵဝ် ဢမ်ႇၸႂ်ႈဢဵၼ်ၵဝ် ဢမ်ႇၸႂ်ႈလုၵ်ႈၵဝ်။ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ဝူၼ်ႉတူၺ်းလီလီ။ သွင်တူဝ်ၼႆႉ ဢၼ်ပေႉၽီမၼ်းလႆႈ ပေႉၵိလေႇသႃႇလႆႈၼၼ်ႉ လိူဝ်သေၼၼ်ႉ ဢမ်ႇမီးဢၼ်လႂ် တႃႇတေပေႉမၼ်း။ ၶႂ်ႈဢဝ်ၸိုဝ်ႈမႃးဢဝ် ၶႂ်ႈႁဵတ်းၸိုဝ်ႈၵေႃႈႁဵတ်းဢေႃႈ။ ပေႃးဢမ်ႇမီးဢင်ႇၵႃႇလၵ်ႉၶၼႃႇသွင်ပိူင် တူဝ်ၼႆႉၼႆႉ တိုၼ်းပေႉလႃႈလႃႈလႃႈ ႁဵတ်းၸိုဝ်ႈၵေႃႈႁဵတ်းဢေႃႈ။ ၸင်ႇဝႃႈ ၵၢၼ်တႃႇတေႁဵတ်းႁႂ်ႈမၼ်းပေႃးတူၵ်းပုတ်းၶၢတ်ႇၵႂႃႇလႆႈၼႆႉ သမ်ႉတေလႆႈႁဵတ်းၵၢၼ်ၸိူင်ႉႁိုဝ်လႃႇ။ ၼိုင်ႈ ၽႃႇဝၼႃႇၵိတ်ႉၸ၊ သွင် တတ်ႉသၼၵိတ်ႉၸ၊ သၢမ် ပႁႃႇၼၵိတ်ႉၸ၊ သီႇ သသိၵရၼၵိတ်ႉၸ ဝႃႈ။ ၵၢၼ်ႁဵတ်းတႄႉတႄႉၼႆႉ မီးသၢမ်ပိူင်။ ၵၢၼ်ဢၵျွင်းႁဵတ်းမၼ်းၼႃႇ ၵူၺ်းၵႃႈ ဢၵျူဝ်းတႃႇတေႁပ်ႉမၼ်းၼႆႉ မီးပိူင်ၼိုင်ႈဢႃႈ။ သသိၵရၼၵိတ်ႉၸၼႆႉ မၼ်းပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ၽႃႇဝၼႃႇၵိတ်ႉၸ ၼင်ႈလပ်းတႃ ၼိူဝ်ႉပိုတ်ႇတႃ ၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ သိပ်းႁူဝ်တေႃႇပၢႆတိၼ် ယၵ်ႉယူႇႁိုင်ႁိုင် ဢမ်ႇၼိုင်ဢမ်ႇတူင်ႉ ၸဵဝ်းထိုင်ဢၼတ်ႉတ။ ပေႃးၵုမ်ႇၼိုင်ၵုမ်ႇတူင်ႉၵေႃႈ ပဵၼ်ဢတ်ႉတ၊ ၶႃၵဝ်ၸဵပ်း ဢႅဝ်ၵဝ်ၸဵပ်း တွင်ႉၵဝ်ၸဵပ်း ၼႃႈဢူၵ်းၵဝ်ၸဵပ်း ၼိုင်ၵႂႃႇၼိုင်မႃး တူင်ႉၵႂႃႇတူင်ႉမႃး ၶၢႆႉၵႂႃႇၶၢႆႉမႃး ၼၼ်ႉၼႃႇ ပဵၼ်ဢတ်ႉတ။ ၼႆႉ ပေႃးဢမ်ႇၼိုင်ဢမ်ႇတူင်ႉ ဢမ်ႇၽိုၼ်ႉ ဢမ်ႇၶၢႆႉ ဢမ်ႇလၢႆႈ ၼႆၵေႃႈ ၼၼ်ႉၼႃႇ ပဵၼ်ဢၼတ်ႉတ။ ၼင်ႈလပ်းတႃၽႃႇဝၼႃႇ ဝူၼ်ႉထတ်းသၢင်တူၺ်း ၸႂ်ႁဝ်းပဵၼ်ႁိုဝ် မၼ်းၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၵေႃႈ ႁႂ်ႈႁူႉႁၼ်တၼ်းၸွမ်းတူဝ် ႁႂ်ႈႁူႉႁၼ်တၼ်းၸွမ်းၸႂ် ႁႂ်ႈႁူႉႁၼ်တၼ်းၸွမ်းဢႃႇယုင်ႇ တီႈမၼ်းပဵၼ်ယူႇ။ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ၵူႈၵၼ်ၼႆႉ ၵႂႃႇၸွမ်း ၼႄပၼ်ၸွမ်း သိုပ်ႇၵႂႃႇၸွမ်း ၼႄပၼ်ၸွမ်း ႁဵတ်းၸိူင်ႉၼႆတိၵ်းတိၵ်း ဢဝ်ၼႃႇၵိတ်ႉၸ။ တတ်ႉသၼၵိတ်ႉၸၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ မၼ်းလုၵ်ႉတီႈလႂ်မႃး ၸဵပ်းၵႅၼ်ႇတူင်ႉတွၼ်ႈၼႂ်းသၢၼ်ၼႆႉ။ ႁဵတ်ႇႁၢင်ႈဢဝ် ဢၵျွင်းမၼ်းပဵၼ်သင်။ ပေႃးဝႃႈတႄႉၵေႃႈ ႁႃၼၼ်ႉၼႃႇ ႁႃတုၵ်ႉၶၼႆႉ ၽႃႇဝၼႃႇၵိတ်ႉၸၼႆႉ ပွင်ႇဝႃႈ ႁႃတုၵ်ႉၶ။ တသၼၵိတ်ႉၸၼႆႉ ပွင်ႇဝႃႈ ႁူႉႁဵတ်ႇႁၢင်ႈဢဝ် ဢၵျွင်းတုၵ်ႉၶ၊ ႁူႉဝႃႈ မၼ်းပဵၼ်ဢၼတ်ႉတ။ ပႁႃႇၼၵိတ်ႉၸ တတ်းပႅတ်ႈႁဵတ်ႇႁၢင်ႈဢဝ် ဢၵျွင်းမၼ်း ႁွင်ႉဝႃႈ ဢတ်ႉတတိတ်ႉထိၼၼ်ႉ ပေႃးႁၼ်မႃး ၶိုၼ်ႈမႃးလီလီၼႆၵေႃႈ တတ်းဢွၵ်ႇတိၵ်းတိၵ်း ႁွင်ႉဝႃႈ ပႁႃႇၼၵိတ်ႉၸ ဢဝ်မၵ်ႉတတ်းပႅတ်ႈ။ သၸိၵရၼၵိတ်ႉၸၼႆႉ ပေႃးဢတ်ႉတတူၵ်းပုတ်းၶၢတ်ႇၵႂႃႇ ဝိၸိၵိတ်ႉသႃႇတူၵ်းပုတ်းၶၢတ်ႇၵႂႃႇ ၸဵပ်းၼၼ်ႉၵေႃႈသုတ်းၵႂႃႇ တုၵ်ႉၶၼၼ်ႉၵေႃႈၵိုတ်းၵႂႃႇ ၸႂ်ပုထုၸၼၼ်ႉၼႆႉၵေႃႈ တႃႇတႅၵ်ႇၵွႆယၢႆႈၵႂႃႇ ၶိုၼ်ႈၵႂႃႇလႆႈပဵၼ် သၸိၵရၼၵိတ်ႉၸ ပဵၼ်ႁွင်ႉဝႃႈ ပုၼ်ႇၼၸူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇၼႆႉ ၵၢၼ်တႃႇတေႁဵတ်းမၼ်း ၸွင်ႇဝႃႈ ၸုၵ်းႁဵတ်းလႆႈယူႇႁႃႉ မၼ်းဢမ်ႇလႆႈ၊ ၼွၼ်းႁဵတ်းလႆႈယူႇႁႃႉ ဢမ်ႇလႆႈ၊ ပႆၵႂႃႇႁဵတ်းလႆႈဝႃႈ ဢမ်ႇလႆႈ။ ပေႃးဢမ်ႇမႃးၼင်ႈၽႃႇဝၼႃႇၼႆႉ တိုၼ်းဢမ်ႇလႆႈဝႃႈ။ မၼ်းသၢင်ႇထုၵ်ႇလိူဝ်ပိူၼ်ႈ ဢၼ်ၼင်ႈလပ်းတႃၽႃႇဝၼႃႇၼႆႉဝႃႈ။ ၼွၼ်းၽႃႇဝၼႃႇၵေႃႈဢမ်ႇလႆႈ၊ ၸုၵ်းၽႃႇဝၼႃႇၵေႃႈဢမ်ႇလႆႈ၊ ပႆၽႃႇဝၼႃႇၵေႃႈဢမ်ႇလႆႈ၊ ၵိၼ်ၽႃႇဝၼႃႇၵေႃႈဢမ်ႇလႆႈ၊ လိူဝ်သေၼင်ႈဝႃႈ ၸင်ႇတေႁၼ် ဢၼ်ၼႆႉလႆႈဝႃႈ။ ပိူၼ်ႈပေႃးဝႃႈ ၽႃႇဝၼႃႇၵိတ်ႉၸ ၼင်ႈလပ်းတႃၼေႃႈ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇၸီႇဝႃႇ တေႃႇပၢႆတိၼ် တသၼၵိတ်ႉၸ သႃႇႁႃႇ ႁဵတ်ႇႁၢၵ်ႈငဝ်ႈမၼ်းလီလီ တုၵ်ႉၶၼႆႉ မၼ်းလုၵ်ႉတီႈလႂ်မႃး ယွၼ်ႉပိူဝ်ႈသင်လႄႈတုၵ်ႉၶ ယွၼ်ႉပိူဝ်ႈသင်လႄႈ ၵိူတ်ႇထဝ်ႈပဵၼ်တၢႆ ပေႃးႁၼ်ယဝ်ႉၼႆၵေႃႈ ပႁႃႇၼၵိတ်ႉၸ ႁၼ်ယဝ်ႉၵေႃႈ သတ်းတူၵ်းတိၵ်းတိၵ်းၼၼ်ႉၼႃႇ။ ငဝ်ႈဢၵျွင်းမၼ်း လုၵ်ႉတီႈလႂ်မႃးၼႆၵေႃႈ လူဝ်ႇၵွႆပႅတ်ႈတိၵ်းတိၵ်းၼၼ်ႉၼႃႇ၊ လူဝ်ႇၶုတ်းဢွၵ်ႇတိၵ်းတိၵ်းၼၼ်ႉၼႃႇ၊ ႁွင်ႉဝႃႈ ပႁႃႇၼၵိတ်ႉၸၼႃႇ။ ပေႃးၶုတ်းဢွၵ်ႇ ၶုတ်းဢွၵ်ႇတိၵ်းတိၵ်း ပေႃးမၼ်းသုတ်းယဝ်ႉ သဵင်ႈယဝ်ႉၼႆၵေႃႈ ႁွင်ႉဝႃႈ သၸိၵရၼၵိတ်ႉၸ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇ ၼိၵတ်းယဵၼ် ႁွင်ႉဝႃႈ ၼိရေႃးထသဵတ်ႈၸႃႇၼၼ်ႉၵေႃႈ ၽုတ်းၵူတ်ႇ ၵိူတ်ႇၶိုၼ်ႈမႃးၵမ်းလဵဝ်။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ႁႃႁၼ်တတ်းထိုင် ႁႃႁၼ်တႅပ်းႁွတ်ႈ။ ၽႃႇဝၼႃႇၵိတ်ႉၸၼႆႉ ပဵၼ်ၵေႃႉႁႃ၊ တသၼၵိတ်ႉၸၼႆႉ ပဵၼ်ၵေႃႉႁၼ်၊ ပႁႃႇၼၵိတ်ႉၸၼႆႉ ပဵၼ်ၵေႃႉတတ်း၊ သၸိၵရၼၵိတ်ႉၸၼႆႉ ပဵၼ်ၵေႃႉဢၼ်ထိုင်ၵႂႃႇ။ ၸင်ႇဝႃႈ ႁႃႁၼ်တႅပ်းႁွတ်ႈ ႁႃႁၼ်တတ်းထိုင်ၼႆႉၼႃႇ။ မၼ်းမီးယူႇသီႇပိူင်၊ ဢၼ်ႁဵတ်းတႄႉတႄႉ မီးသၢမ်ပိူင်။ ၵွပ်ႈပိူဝ်ႈၼၼ်လႄႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ သမ်ႇပေႃးလႆႈၼႆ။ သႃႇထု သႃႇထု သႃႇထု။